သဵပ်ႇၼမ်ႉဢုၼ်ႇဝႆႉ ပေႃးလိူတ်ႇယဝ်ႉ သႂ်ႇၼမ်ႉၼဵင်ႈမႃးၵွၵ်း။ သဵပ်ႇဝႆႉဢိူဝ်ႈၼႃႇ။ သဵပ်ႇဝႆႉ တႄႇဝႃႈပႆႇလိူတ်ႇ။ မႂ်ႇသုင်ၶႃႈ။ မႂ်ႇသုင် ၵူႈၵေႃႉ ၵူႈၸဝ်ႈၶႃႈ၊ မႂ်ႇသုင်ၶႃႈ။ ၽူႈထွမ်ႇငိၼ်း ၵူႈၵေႃႉ ၵူႈၸဝ်ႈၶႃႈ၊ မႂ်ႇသုင်တင်းသဵင်ႈၶႃႈ။ မိူဝ်ႈၼႆႉ ပေႃးတၢင်းမိူင်းတႆး ၵေႃႈတေပဵၼ် ပေႃးမိူင်းတႆးၼႆႉ ပဵၼ်လိူၼ် 6 မႂ်ႇ 8 ၶမ်ႈ ဝၼ်းၸၼေႇ ပဵၼ်ဝၼ်းထုၼ်းဝၼ်းလီ။ ၼႂ်းလိူၼ်ၼႆႉ ဝၼ်းထုၼ်း ပဵၼ်ဝၼ်းၸၼေႇ ၵျႃႇသပတေး။ ပေႃးၵႂၢမ်းတႆးၵေႃႈဝႃႈ လိူၼ်ၼႆႉထုၼ်း ဝၼ်းထုၼ်းပဵၼ်ဝၼ်းၽတ်း ဝၼ်းသဝ်။ ႁႃႈသူၼ်ၵူၺ်ႈ ႁူၵ်းမူၺ်ႈတၼ် ၼႆဝႃႈ။ ၸဵင် 59 မႃးၼမ်း 60 ၵမ်လီသႃႇ။ ပဵၼ်လိူၼ်လႃႈတၢမ်ႇ ၵူၼ်းၵိူတ်ႇဝၼ်းသုၵ်း ဝၼ်းပုတ်ႉၶဝ် ၼႂ်းလိူၼ်ၼႆႉ။ ပေႃးၵူၼ်းၵိူတ်ႇဝၼ်းပုတ်ႉ တင်းဝၼ်းသုၵ်းတႄႉ ပဵၼ်လိူၼ်လႃႈတၢမ်ႇ။ ပေႃးၵူၼ်းၵိူတ်ႇဝၼ်းၽတ်း လႄႈ ဝၼ်းသဝ်တႄႉ ပဵၼ်ဝၼ်းထုၼ်းၼေႃႈ ၼႂ်းလိူၼ် 6 လိူၼ် 6 မႂ်ႇ 3 ၶမ်ႈ၊ လိူၼ် 6 မႂ်ႇ 5 ၶမ်ႈ၊ လိူၼ် 6 မႂ်ႇ 7 ၶမ်ႈ။ ပေႃးၼႂ်းလိူၼ် 6 မႂ်ႇ ပေႃးတၼ်းၼႆႉ ဢၢပ်ႇၼမ်ႉမၢၵ်ႇၶွၼ် ဢၢပ်ႇၼမ်ႉမၢၵ်ႇၶွၼ် သုၵ်ႈႁူဝ်တႆႈတဵၼ်း ႁဵတ်းၸိူင်ႉၼႆ ႁင်းၽႂ်ႁင်းမၼ်း။ ပေႃးဝႃႈ ၼႂ်းလိူၼ်မႂ်ႇမႃး ပေႃးလိူၼ်မႂ်ႇၼႆႉ တူဝ်မႂ်ႇ ၸႂ်မႂ်ႇ ပၢႆးဝူၼ်ႉမႂ်ႇ ပိင်ႇၺႃႇမႂ်ႇ တေလႆႈၼမ်ၼမ်။ ပေႃးလႆႈပိင်ႇၺႃႇမႂ်ႇ ပၢႆးဝူၼ်ႉမႂ်ႇၵေႃႈ ငိုၼ်းမႂ်ႇ ၶမ်းမႂ်ႇၵေႃႈ တေလႆႈၼမ်ၼမ်။ ၵူၼ်းဢၼ်ဝႆႉၸႂ်ၵျေႃႇ မေႃလုမ်းလႃးတူဝ် လႄႈ ဝႆႉၸႂ်ၵျေႃႇၵျေႃႇ ဢၢပ်ႇၼမ်ႉမၢၵ်ႇၶွၼ်ႁေ သုၵ်ႈႁူဝ်တႆႈတဵၼ်းႁေၼႆ ၵူၼ်းၵေႃႉၼၼ်ႉၼႆႉ လၢပ်ႈလီ လိူၼ်လႂ်ၵေႃႈယဝ်ႉၼႃႇ ၵူႈလိူၼ် ၵူႈလိူၼ်ဢႃႉ။ ပေႃးထိုင်လိူၼ်မႂ်ႇမႃး ၶုၵ်းၸႂ်လႆႈ ဢၢပ်ႇၼမ်ႉမၢၵ်ႇၶွၼ် သုၵ်ႈႁူဝ်တႆႈတဵၼ်း ပေႃးၼႆ လၢပ်ႈလီၶႃႈ။ ၸွင်ႇယိၼ်းသဵင်လီဢေႃႈၶႃႈၼၼ်ႉ။ ပေႃးလႆႈယိၼ်းသဵင်လီၵေႃႈ ၵူတ်းတူဝ် 9 ၶိုၼ်ႈမႃးၶႃႈ။ ပေႃးလႆႈယိၼ်းသဵင်လီၵေႃႈ ၵူတ်းတူဝ် 9 ၶိုၼ်ႈမႃးၶႃႈၼေႃႈ။ ယိၼ်းလီၶႃႈ။ ၶွပ်ႈၸႂ်ၶႃႈ။ ယိၼ်းလီၶႃႈ။ ၶွပ်ႈၸႂ်ၶႃႈ။ မိူဝ်ႈၼႆႉ ဢဝ်ၽၢႆႉတႆး မႃးလၢတ်ႈၼႄၶႃႈ။ ၽၢႆႉတႆး မိူဝ်ႈၵမ်းပူၼ်ႉၼႆႉ ပီႈၼွင်ႉသင်ႇ ၶႂ်ႈလႆႈၽၢႆႉမိူင်းၵိုင်ၼႆဝႃႈ။ ၽၢႆႉမိူင်းၵိုင်ၼႆႉ ႁဵတ်းသေၵေႃႈ သဵင်ႈၵႂႃႇၶႃႈၼေႃႈ။ ဢၼ်ၼႆႉ ၶိုၼ်းယဝ်ႉမႃးမႂ်ႇၶႃႈ။ ဢဝ်မႃးမႂ်ႇထႅင်ႈ ၶိုၼ်းႁဵတ်းထႅင်ႈမႂ်ႇၶႃႈ ႁဵတ်းထႅင်ႈမႂ်ႇ။ ၽၢႆႉမိူင်းၵိုင်ၼႆႉ ၵူၼ်းတူၺ်းၵေႃႈလႆႈငိုၼ်း ၵူၼ်းၸူးၵေႃႈ လႆႈလူႇလႆႈတၢၼ်းၵေႃႈမီး လႆႈ မၢင်ၵေႃႉၵေႃႈလႆႈမႄးၵျူဝ်ႇ မၢင်ၵေႃႉၵေႃႈလႆႈလူႇ လႆႈလူႇသင်ၼႂ်းပီၼႆႉၼႆႉ ၸၼ်တူၺ်းၼႂ်းၽၢႆႉၼႆႉ ၼႃႇ တႃႇပီလႂ်ပီၼၼ်ႉ ၸၼ်တူၺ်း။ ပေႃးတူၺ်းယဝ်ႉၼႆ ပေႃးလႆႈလူႇ ပေႃးလူဝ်ႇလႆႈလူႇၸိူင်ႉႁိုဝ်ၵေႃႈ လူႇပၼ်ၼႆ။ ပေႃးဝႃႈ ၵႂႃႇတူၺ်းၽၢႆႉဢႃႈ ပေႃးဝႃႈ မၢင်ၵေႃႉလူဝ်ႇလႆႈလူႇၸိူင်ႉႁိုဝ်ၶႃႈ ပီၼႆႉၼႆၵေႃႈ ၵႂႃႇၸၼ်တူၺ်းၽၢႆႉၼႆႉ ႁေၵေႃႈလူႇ ၼႃႇ။ ၽၢႆႉမိူင်းၵိုင်ၼႆႉ မၢင်ၵေႃႉဝႃႈ ပေႃးၸၼ်ဢဝ်လႆႈမႄးၵျူဝ်ႇ တႆႈတဵၼ်းၵျူဝ်ႇႁႂ်ႈၼႃႇ ၼႂ်းပီၼႆႉ ၵျူဝ်ႇဢူၼ်ႈၼေႃႈၼႆ ၵျူဝ်ႇပိူဝ်ႉ ၵျူဝ်ႇဢူၼ်ႈၼႆၵေႃႈ တေလၢတ်ႈဝႆႉ။ ပေႃးဝႃႈ ၸၼ်ၺႃးဝႂ်ဢၼ်ဝႃႈ ၵျူဝ်ႇပိူဝ်ႉ ၵျူဝ်ႇဢူၼ်ႈၼႆၵေႃႈ မႄးၵျူဝ်ႇႁႂ်ႈ။ ပေႃးဝႃႈ လူဝ်ႇလႆႈလူႇဢၼ်ၼႆႉၼႆႉၼႆၵေႃႈ လူႇႁႂ်ႈ ၼႆၵေႃႈ မၼ်းတေပဵၼ်လွင်ႈလီၵႂႃႇ။ ဢၼ်ၼႆႉပဵၼ်ၽၢႆႉတႆးႁဝ်းၼေႃႈ ၽၢႆႉမိူင်းၵိုင် မၼ်းမႃးတီႈမိူင်းၵိုင်ၶႃႈ လုၵ်ႉတီႈမိူင်းၵိုင်မႃးၶႃႈ ၽၢႆႉၼႆႉ။ မၼ်းမီးၼႂ်းပပ်ႉလိၵ်ႈလူင် 12 လင်ႇၵႃႇ ၼႃႇ ၼႂ်းပပ်ႉလိၵ်ႈလူင် 12 လင်ႇၵႃႇၶႃႈ။ ၵမ်းၼႃႇ ယွၼ်းၼႃႈၶၢင်ႈၵမ်း ၶႃႈၵႂႃႇဢဝ်ၵွၵ်းၼမ်ႉၵမ်း ယွၼ်းၼႃႈၶၢင်ႈၵမ်းဢွၼ်ႇ။ ၵမ်းၼႆႉ မိူဝ်ႈၵႆႈလၢတ်ႈလွင်ႈၽၢႆႉမိူင်းၵိုင်ယဝ်ႉ။ ၵမ်းၼႆႉ ပေႃးဝႃႈ ၽႂ်ၶႂ်ႈထၢမ်တူၺ်း ပိူဝ်းထူဝ်းရသပ်းၸွင်ႇလီၼႆၵေႃႈ ထၢမ်ၶဝ်ႈမႃးၼႃႇ။ မိူဝ်ႈၼႆႉ တင်ႈၸႂ်မႃးတူၺ်းပၼ် ပိူဝ်းထူဝ်းရသပ်း။ တႅမ်ႈၶဝ်ႈမႃးၶႃႈ ၸွင်ႇၶႂ်ႈတူၺ်း ပိူဝ်းထူဝ်းရသပ်းၸွင်ႇလီ တႅမ်ႈၶဝ်ႈမႃးၶႃႈၼေႃႈ။ ပေႃးဝႃႈ ႁဝ်းၸႂ်ႉပိူဝ်းထူဝ်းရသပ်း ႁဝ်းၵေႃႈလူဝ်ႇတူၺ်း လီႁႃႉဢမ်ႇလီၼႆၼေႃႈ။ မႃးယဝ်ႉၶႃႈ ၵေႃႉထီႉၼိုင်ႈ 09794493965။ ၶႅမ်ႉမႃးၼႆႉ ၼႃႇ ၶႅမ်ႉၵျႃႉ။ ၵေႃႉထီႉၼိုင်ႈၼႆႉ ၶႅမ်ႉၵျႃႉၶႃႈ ၼႃႇ 09794493965 ဢၼ်ၼႆႉ ၶႅမ်ႉမႃး။ မႃးဢဝ်ၶႃႈ ၵေႃႉထီႉၼိုင်ႈ ၼႃႇ။ ၵေႃႉထီႉသွင် 0972246949 ၼႃႇ။ ၵေႃႉၼႆႉၵေႃႈ ၸႂ်ႉၼႄႇၼႃႇ။ ၵေႃႉထီႉသၢမ် 06569 ၼႆႉ ယိၼ်းၸူမ်းယဝ်ႉၶႃႈ။ 0968933433။ ၵေႃႉၼႆႉပဵၼ်ၵူၼ်းႁႅင်းယႂ်ႇၼႆႉ။ ၵူၼ်းၵေႃႉလႂ်မီးသၢမ် သွင်တူဝ် သၢမ်တူဝ်ၼႆႉ ႁႅင်းယႂ်ႇထူၼ်ႈဢႃႉ။ ဢလူဝ်း ႁႅင်းၼႆႉ ဢမ်ႇႁူႉလုၵ်ႉၵႃႈလႂ်မႃးၼေႃႈ။ ႁႅင်းယႂ်ႇၼႃႇ မိူၼ်ၼင်ႇဝႃႈ ပူႇထဝ်ႈၵၼ်ႉၸၢင်ႉ ႁႅင်းယႂ်ႇတၢၼ်ႇပူႇထဝ်ႈၵၼ်ႉၸၢင်ႉ ႁႅင်းတူဝ်ႁႅင်းၶိင်းယႂ်ႇၼႃႇၶႃႈ။ ၵူၼ်းၼၼ်ႉမီး 33 ၼႆၶႃႈၼႃႇ။ သႃႇထုၶႃႈ သႃႇထု သႃႇထုၶႃႈ သႃႇထုၶႃႈ။ ၵိၼ်ၼမ်ႉလႅင်မႂ်ႇမႂ်ႇ။ 0656956543 ဢၼ်ၼႆႉၵေႃႈ ၶႅမ်ႉၶႃႈ ၶႅမ်ႉတႄႉတႄႉၶႃႈၼႃႇ။ 0617416645 ဢၼ်ၼႆႉၵေႃႈ ၶႅမ်ႉဢႃႈ ၶႅမ်ႉၵႄႈ။ 09423429662 ၵေႃႉၼႆႉၵေႃႈ ၶႅမ်ႉၵႄႈ။ ၸၢမ်ႇၵွင်းဢွင်ႇ ၸိုဝ်ႈၵေႃႈ ၶႅမ်ႉၵႄႈၼေႃႈ။ ၸၢမ်ႇၵွင်းဢွင်ႇၼႆဝႃႇ။ ၸၢမ်ႇၵွင်းဢွင်ႇၼေႃႈ။ ၽူင်းၼမ်ႇပၢတ်ႈ ၶႅမ်ႉၵႄႈၼႃႇ ၸၢမ်ႇၵွင်းဢွင်ႇၼႃႇ။ ယဝ်ႉၵေႃႈ 0924329643 ၸၢႆးတိုၼ်းလီ ၼႆႉၵေႃႈ ၶႅမ်ႉၵႄႈ။ ၸိုဝ်ႈၵေႃႈၶႅမ်ႉ မၢႆၽူင်းၵေႃႈၶႅမ်ႉၼႃႇ။ 0955764423 ဢၼ်ၼႆႉ ႁႃမႂ်ႇၶႃႈ။ မၼ်းမီး 76 ၼႆႉ ႁႃမႂ်ႇ။ 062407949 ဢၼ်ၼႆႉ ႁႃမႂ်ႇၶႃႈ။ 0636086738 ႁႃမႂ်ႇၶႃႈ။ 0656957654 ႁႃမႂ်ႇၶႃႈ။ 0654278639။ ၸၢႆးၶမ်းလူႇ ပဵင်းလူင် လၢတ်ႈၼႄဢထိပ်ႉပႄႇၵူၺ်း၊ ၶႂ်ႈလႅၵ်ႈၵေႃႈယဝ်ႉ ဢမ်ႇၶႂ်ႈလႅၵ်ႈၵေႃႈယဝ်ႉ။ ပေႃးၽႂ်မီး 27 ပေႃးၽႂ်မီး 72 ၼႆ ၽၢၼ်ငိုၼ်း ၽၢၼ်ငိုၼ်း၊ ႁဵတ်းတေႃႇၸူဝ်ႈသၢၵ်ႈၵေႃႈ ၽၢၼ်ငိုၼ်းၼႃႇ။ ပီလႂ် 5 ပီ 10 ပီၵေႃႈ မိူၼ်တိူမ်း မိူၼ်ၵဝ်ႇ မိူၼ်ၵဝ်ႇ။ ပေႃးမီး 27 72 ၼႆႉၼႃႇ။ 27 72 ၼႆႉ ပိူၼ်ႈၸႂ်ႉ ပေႃးၽႂ်ဢမ်ႇၵျိူၵ်ႈၵေႃႈဝႄႈႁေ ပေႃးၽႂ်ဢမ်ႇၵျိူၵ်ႈၵေႃႈဝႄႈ၊ တႄႇဝႃႈ ပေႃးၵျိူၵ်ႈ ၶႃႈၵျိူၵ်ႈၸိူင်ႉၼၼ်ၼႃႇ ၼႆၵေႃႈၸႂ်ႉၼႃႇ။ 08125247447 ႁႃမႂ်ႇၶႃႈ။ ၸၢႆးတိုၼ်းလီ 0926856019 ႁႃမႂ်ႇၶႃႈ။ 0654799928 ဢၼ်ၼႆႉ ၶႅမ်ႉၵႄႈ၊ ၵဝ်ႈမီးသၢမ်တူဝ်ၵၼ်၊ ၵဝ်ႈမီးသၢမ်တူဝ်ၵၼ်။ ၵဝ်ႈမီးသွင်တူဝ် သၢမ်တူဝ်ၼႆႉ ၶႅမ်ႉဢႃႈ။ ၸၢႆးထူႉ 092 519 82256။ ဢၼ်ၼႆႉၵေႃႈ ၶႅမ်ႉဢႃႈ ၶႅမ်ႉတႄႉတႄႉၶႃႈ ၸၢႆးထူႉ လီယဝ်ႉၶႃႈ။ 096 697 68997 76 ၼၼ်ႉၼႆႉ မီး 76 ႁႃမႂ်ႇၶႃႈ ႁႃမႂ်ႇၶႃႈ 6776 ႁႃမႂ်ႇၶႃႈ။ 096 697 68997 ႁႃမႂ်ႇၼႃႇ မၼ်းမီး 76 ယူႇၼႂ်းၵၢင်မၼ်းၶႃႈ။ 099 134 3423 ႁႃမႂ်ႇၶႃႈ။ 099 134 3423 ႁႃမႂ်ႇၶႃႈ။ 099 134 3423 ႁႃမႂ်ႇၶႃႈ။ မၼ်းမီးၵူၼ်းထၢမ်ၼႃႇ ဢၢၼ်ႇသမ်ႉ ဢၢၼ်ႇသမ်ႉ ႁဵတ်းၼၼ်ၼႃႇ ၵူၼ်းထၢမ်မႃးထႅင်ႈလူး။ ထၢမ်ၶဝ်ႈမႃးၶႃႈ ထၢမ်ၶဝ်ႈမႃးၶႃႈ။ 094 24 789 365 ဢၼ်ၼႆႉၶႅမ်ႉဢႃႈ ဢၼ်ၼႆႉလီဢႃႈၶႃႈ။ ၵိၼ်ၼမ်ႉၼဵင်ႈၶူမ် ပေႃးၵိၼ်ၼမ်ႉၼဵင်ႈၶူမ်ၼႆႉ ၸႂ်ၵျေႃႇၸႂ်သိူဝ်းၼႃႇ ၸႂ်သႂၢင်ႇၸႂ်သိူဝ်း။ ၼမ်ႉၼဵင်ႈၶူမ်ၼႆႉ ပဵၼ်ဢီႈယႃလီၼႃႇ ၼမ်ႉၼဵင်ႈၶူမ်ၼႆႉ ပဵၼ်ဢီႈယႃလီ ၵိၼ်ပၼ်တႃႇသေႇ ၵိၼ်ပၼ်တႃႇသေႇၼႃႇ ၵိၼ်ၸိပ်း ၸိပ်းၼႆႉ ၵိၼ်ၼိုင်ႈဢိတ်းၵူၺ်းၼႃႇ ၵိၼ်ၼိုင်ႈဢိတ်း သူတ်ႉၵမ်းဢိတ်း ၵမ်းဢိတ်းၼႃႇ သူတ်ႉၵမ်းဢိတ်း ၵမ်းဢိတ်း ယႃႇပေသူတ်ႉၼမ် ပဵၼ်ဢီႈယႃလီ။ ပေႃးၵွၵ်းဢိုၵ်းၼႆ ၵမ်းလဵဝ်တႄႉ ဢမ်ႇပဵၼ်ယႃၼႃႇ ပေႃးၵွၵ်းဢိုၵ်းၼႆ ၵမ်းလဵဝ်တႄႉ ဢမ်ႇပဵၼ်ယႃ မၼ်းလူဝ်ႇသိပ်းၵမ်းဢိတ်း ၵမ်းဢိတ်းဢႃႈ မၼ်းတေလႆႈလူင်းၵႂႃႇၼႂ်းပွတ်ႇၼႂ်းသႆႈႁဝ်း လူင်းၵႂႃႇၼႂ်းတပ်းၼႂ်းတႂ်ႁဝ်း မၼ်းတေၵႂႃႇၸိုမ်းၶဝ်ႈၼႂ်းလိူတ်ႈႁဝ်း ပေႃးႁဝ်းၸိပ်းၵမ်းဢိတ်း ၵမ်းဢိတ်း ပေႃးၵိၼ်ၵွၵ်းယႂ်ႇတၢင်းၼႆႉ ဢိုၵ်း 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 ၼႆတႄႉ ဢမ်ႇပဵၼ်ယႃလႃးလႃး မဵဝ်းႁင်ဢႃႈ ၵိၼ်ၼမ်ႉၵေႃႈ ဢမ်ႇပဵၼ်ယႃ ၵိၼ်လဝ်ႈၵေႃႈ ဢမ်ႇပဵၼ်ယႃ ပေႃးၵိၼ်ၼမ်ၼႆႉ ပေႃးဝႃႈၵိၼ်ဢိတ်းၸိပ်းၼႆ မွၵ်ႈၶေႃးယမ်ႁေ ၶျႃႉဝႆႉ ၸိပ်းမွၵ်ႈၶေႃးယမ်ႁေ ၶျႃႉဝႆႉ ဢၼ်ၼၼ်ႉပဵၼ်ယႃ။ 081 695 5822 ႁႃမႂ်ႇၶႃႈ ၸၢႆးၶမ်းလူႇပဵင်းလူင်။ 081 ၼႆႉ ဢမ်ႇလီ ပေႃးသြႃႇႁၼ်ၵူၼ်းၸႂ်ႉ 081 ၼႆႉ ပၼ်ႁႃၼမ်ၼႃႇ ပၼ်ႁႃၵၢၼ်ငိုၼ်းၼႆႉ ပေႃးဝႃႈပဵၼ် 81 ဢႃႈ 81 ၼႆႉ 8118 ၼႆႉ လပ်းသိင်ႇၽိတ်းဢႃႈ။ 8118 ၼႆႉ ပဵၼ်ၸိူင်ႉဝႃႈ လိူၼ်ဝၢတ်ႇ ၵၢင်ဝၼ်းဝၢတ်ႇၼႆႉ မိူင်းပေႃးလပ်းသိင်ႇၼႃႇ ႁႃမႂ်ႇၼႃႇ။ ယဝ်ႉၵေႃႈ 097 958 97946 ဢူးၼုမ်ႇ ဢၼ်ၼႆႉလီဢႃႈ။ ၵမ်းၼႆႉ 096 95 93 97 23 တေႃႇၼၢၼ်ႇ ဢၼ်ၼႆႉဢမ်ႇလီ ႁႃမႂ်ႇၶႃႈ။ ၼၢင်းယုမ်ႉၶႃႈ ၼၢင်းယုမ်ႉ ဢၼ်ၼႆႉသမ်ႉ 082 896 4584 ဢၼ်ၼႆႉလီဢႃႈ ဢၼ်ၼႆႉလီဢႃႈ လီတႄႉတႄႉၶႃႈ ၼၢင်းယုမ်ႉၼႆႉလီဢႃႈ ၸႂ်ႈလႄႈၶႃႈ။ 097 4741 619 ဢၼ်ၼႆႉလီဢႃႈ။ ၸၢႆးၵျေႃႇမူဝ်း 09 09 69 08 65 968 ဢၼ်ၼႆႉႁႃမႂ်ႇၼႃႇ ဢမ်ႇလႆႈ ဢမ်ႇလႆႈလႃးလႃးၼႆႉ ၸႂ်ႈဢမ်ႇလႆႈ။ ႁႃမႂ်ႇၶႃႈ ႁႃမႂ်ႇၶႃႈ။ 09753581865 ႁႃမႂ်ႇၶႃႈ။ ၸၢႆးထူႉ 096899898989770 ႁႃမႂ်ႇၶႃႈ ႁႃမႂ်ႇၶႃႈ။ 0869205833 ႁႃမႂ်ႇၶႃႈ။ ယဝ်ႉၵေႃႈ ဢမ်ႇမွင်းႁၵ်ႉ ဢမ်ႇမွင်းတၵ်ႉၼႃႇ 0956598249 ဢလူဝ်း ၼႆႉ ၶႅမ်ႉၵၼ် ၶႅမ်ႉၵၼ်ၼႆႉ 0622824178 ဢၼ်ၼႆႉၵေႃႈ ၶႅမ်ႉ။ 0947471619 ဢၼ်ၼႆႉၵေႃႈ ၶႅမ်ႉၶႃႈ။ 0998547829 78289 ဢလူဝ်း ၼႆႉ သထေးလူင်ဢၼ်ၼႆႉ 09985478289 ဢၼ်ၼႆႉ သထေးလူင်ၼႆႉ ဢၼ်ၼႆႉ မီးငိုၼ်းၼမ် ဢၼ်ၼႆႉ ၸိူင်ႉၼႆၼႆႉ 0984326520 ႁႃမႂ်ႇၶႃႈ။ 09252255949 လီၶႃႈ။ 0808319354 ႁႃမႂ်ႇၶႃႈ။ 09891563956 ဢၼ်ၼၼ်ႉလီဢႃႈ။ 09441556890 ႁႃမႂ်ႇၶႃႈ။ 09446695577 ၸၢႆးၵျေႃႇမူဝ်း ဢၼ်ၼၼ်ႉလီဢႃႈ ဢၼ်ၼၼ်ႉလီဢႃႈ။ 064699829၊ 06416999829 ဢၼ်ၼႆႉလီဢႃႈ။ 0898558923 ဢၼ်ၼႆႉၵေႃႈလီဢႃႈ။ 0823841408 ဢၼ်ၼႆႉ ႁႃမႂ်ႇၶႃႈ။ 09946082202 ႁႃမႂ်ႇၶႃႈ။ 0915538798 ဢၼ်ၼႆႉလႃႈ ၸႂ်ႈလႄႈၶႃႈ။ ครับ ซื้อมะพร้าวเผาครับ ลูกละ 20 บาทครับ มะพร้าวเผานะครับ ครับ มะพร้าวสดลูก 25 บาท ครับ ส้มสายน้ำผึ้งครับ รับรองหวานดีครับ ၶႂ်ႈၵိၼ်ၼဵင်ႈယမ်းမိူင်းႁဝ်းၵူၺ်းၼေႃႈ။ မိူင်းႁဝ်းၼႆႉ ပိူၼ်ႈႁဵတ်းၼဵင်ႈယမ်းဢႃႈ၊ ပိူၼ်ႈဢဝ်ဝူၵ်ႇမႆႉၼႆႉ ဝူၵ်ႇမႆႉၼႆႉၼႃႇ ဢဝ်ၼဵင်ႈၼႆႉ ယဵတ်ႉသႂ်ႇ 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 ယဝ်ႉၵေႃႈ ၶိုၼ်းဢဝ်ဝႂ်တွင်ဢုတ်းဝႆႉ ယဝ်ႉၵေႃႈ ပႅတ်ႈဝႆႉၼၼ်ႉၼႃႇ။ ပိူၼ်ႈထမ်ႈ ပေႃးထိုင်ၶိင်ႇၵိၼ်ၼႆႉ ၽႃႇဝူၵ်ႇမႆႉၼၼ်ႉ ဢဝ်ဢွၵ်ႇမႃးပဵၼ်ၼဵင်ႈယမ်းဢႃႈ ဝၢၼ်ၼႃႇ။ ၼဵင်ႈယမ်းၼႂ်းဝူၵ်ႇမႆႉ မႆႉပူၵ်ႇမႆႉသၢင်းၼၼ်ႉလႄႈ ပိူၼ်ႈဢဝ်ယွတ်ႈၼဵင်ႈၼုမ်ႇၼုမ်ႇႁဵတ်းဢႃႈ။ ပေႃးယူႇမိူင်းတႆးတႄႉ လႆႈၵိၼ်ၼဵင်ႈၵူဝ်ႈဝၢၼ်ဝၢၼ်ဢႃႈ ၶဝ်ႈမႆႈၼႆႉၼႃႇ။ ၶႂ်ႈၵိၼ်ၵႄႈ ၼဵင်ႈယမ်းၵူဝ်ႈမိူင်းတႆး။ ဢၼ်ပီႈၼွင်ႉတႆးႁဵတ်းၼၼ်ႉၵေႃႈ ဢၼ်ပိူၼ်ႈဢဝ်ဝူၵ်ႇမႆႉ ဢဝ်ဝူၵ်ႇမႆႉပူၵ်ႇမႆႉသၢင်း ယဝ်ႉၵေႃႈ ဢဝ်ၼဵင်ႈ ဢဝ်ယွတ်ႈၼဵင်ႈၼုမ်ႇႁႂ်ႈ ယဵတ်ႉဝႆႉ ယဵတ်ႉဝႆႉ ပေႃးထိုင်ပီမႃး ပေႃးထိုင် ပွင်သူမ်ႈမႃး ပိူၼ်ႈၵေႃႈဢဝ်မႃးၵိၼ်ၼႃႇ ဝၢၼ်ၼႃႇ ၼဵင်ႈယမ်းၼႃႇ။ ၼဵင်ႈဢၼ်ပိူၼ်ႈႁဵတ်းတၢင်ႇမိူင်းၼႆႉတႄႉ ဢမ်ႇၶႂ်ႈၵိၼ်။ ပိူၼ်ႈမွင်ဢႃႈ မၼ်းဢမ်ႇလွတ်ႈၽေး။ ၼဵင်ႈ ဢၼ်ပိူၼ်ႈႁဵတ်းၶၢႆၼမ်ၼမ်ၼႆႉၼႃႇ ပိူၼ်ႈသႂ်ႇသၢၼ်ၵၼ်ပုတ်ႇ ပိူၼ်ႈသႂ်ႇယႃႇႁႂ်ႈၼဝ်ႈၼႃႇ ယဝ်ႉၵေႃႈ ပိူၼ်ႈသႂ်ႇဢီႈယႃဝႃႈ ယႃႈၼၼ်ႉ ပေႃးၵိၼ် ပီယၢဝ်းၶၢဝ်းႁိုင် ပဵၼ်တႃၶူမ်းၼႃႇ တႃၶူမ်းလိတ်းလိတ်း လိတ်းလိတ်း မၼ်းပဵၼ်ယႃႈ ပိူၼ်ႈသႂ်ႇဝႆႉ ယႃႇပေႁႂ်ႈၼဝ်ႈၼႃႇ။ မိူင်းပိူၼ်ႈၼႆႉ ပိူၼ်ႈသႂ်ႇၸိူင်ႉၼၼ် ဢမ်ႇၶႂ်ႈၵိၼ်။ ဢၼ်တီႈၶႂ်ႈၵိၼ်ၼဵင်ႈ ဢၼ်ဝႃႈၼႆႉ ၶႂ်ႈၵိၼ်ၼဵင်ႈမိူင်းႁဝ်း ပိူၼ်ႈႁဵတ်းၼိူဝ်လွႆၼႃႇ ၵူၼ်းလွႆႁဵတ်း တႆးလွႆႁဵတ်း ၼဵင်ႈၼႆႉ ပိူၼ်ႈတူမ်ႈႁေၵေႃႈ ဢဝ်ယွတ်ႈၼုမ်ႇယဵတ်ႈဢႃႈ ၼႂ်းပူၵ်း မႆႉပူၵ်းမႆႉသၢင်းႁေဝႆႉၼႃႇ။ ဢလူဝ်း မၢင်ၵေႃႉၵေႃႈ ယွတ်ႈမႆႉၵေႃႇၼႆႉ ၼဵင်ႈၵေႃႇၼႆႉ ၼဵင်ႈၵေႃႇၵေႃႈမီး ၼဵင်ႈတႄႉၵေႃႈမီး ဝၢၼ်ဢႃႈ။ မႃးယူႇမိူင်းထႆးၼႆႉ ဢမ်ႇလႆႈၵိၼ်ႁေပွၵ်ႈဢႃႈၸဝ်ႈ လၢႆပီဢႃႈ။ မိူဝ်ႈၵႆႈၼႆႉ ႁွတ်ႈတီႈၸၢႆးၵျေႃႇမူဝ်းၼေႃႈ။ ၵမ်းၼႆႉ မႃးသိုပ်ႇထႅင်ႈ ၼမ်ႉပွင်ႈသၢဝ်တႆးဝႃႈ 0823841408 ဢၼ်ၼႆႉ ႁႃမႂ်ႇၶႃႈ။ 0994608202 ႁႃမႂ်ႇၶႃႈ။ 202 ႁႃမႂ်ႇၶႃႈ။ 0915538798 ဢၼ်ၼႆႉလီဢႃႈ။ 0945424348 ဢၼ်ၼႆႉလီဢႃႈ။ 0972477047 ဢၼ်ၼႆႉ ႁႃမႂ်ႇၶႃႈ။ 0924478658 ဢၼ်ၼႆႉလီဢႃႈ။ 0658923475 ဢၼ်ၼႆႉလီဢႃႈ။ 0818903828 ဢမ်ႇၸႂ်ႈၶႃႈ။ 081 ၵၼ်ႇတေႃးၶႃႈ။ 0818903982 ႁႃမႂ်ႇၶႃႈ။ 08247 ၵၼ်ႇတေႃးၶႃႈ။ 0824872757 ႁႃမႂ်ႇၶႃႈ။ 0942414059 ႁႃမႂ်ႇၶႃႈ။ 0924478658 ၸႂ်ႈလႄႈၶႃႈ။ 0944289475 ၸႂ်ႈလႄႈၶႃႈ။ 0863967252 ႁႃမႂ်ႇၶႃႈ။ 0942648897 ၸႂ်ႈလႄႈၶႃႈ။ 0863966881 ႁႃမႂ်ႇၶႃႈ။ 0635293854 ၸႂ်ႈလႄႈၶႃႈ။ 0989047137 6 ယူႇမိူင်းပဵင်းၶႃႈ ႁႃမႂ်ႇၶႃႈ ပီႈၼွင်ႉမိူင်းပဵင်း ႁႃမႂ်ႇၶႃႈ ယူႇမိူင်းပဵင်းၶႃႈ ႁႃမႂ်ႇၶႃႈ။ မၢႆၽူင်းသူၸဝ်ႈၼႆႉ ႁႃမႂ်ႇၶႃႈ ဢမ်ႇပႆႇလီၶႃႈ ယူႇမိူင်းပဵင်းၶႃႈ ႁႃမႂ်ႇၶႃႈ။ 0989047137 6 ႁႃမႂ်ႇၶႃႈ ႁႃမႂ်ႇၶႃႈ ႁႃမႂ်ႇဢႃႈ ႁႃမႂ်ႇၼႃႈ။ 09441556890 ႁႃမႂ်ႇၶႃႈ ႁႃမႂ်ႇၶႃႈ။ ဢၼ်ပေႃးမီး 12 13 18 27 37 67 ပေႃးမီးၸိူင်ႉၼႆၼႆႉ ႁႃမႂ်ႇတႄႉတႄႉ။ ပေႃးၽႂ်မီး 12 13 18 ႁႃမႂ်ႇ။ ပေႃးၽႂ်မီး 27 37 67 ႁႃမႂ်ႇၼေႃႈ ႁႃမႂ်ႇ။ သွင်တူဝ် သွင်တူဝ်ၼႆႉ ပေႃးၸပ်းၵၼ်ၼႆႉ ဢထိပ်ႉပႄႇမိူၼ်ၵၼ်ၵူၺ်း။ 12 21၊ 13 31၊ 18 81၊ 27 72၊ 37 73၊ 67 76 မိူၼ်ၵၼ်ၼႃႇ ဢထိပ်ႉပႄႇ။ ပေႃးၸပ်းၵၼ်ၼႆႉ ဢထိပ်ႉပႄႇမိူၼ်ၵၼ်။ ၵမ်းၼႆႉ ပေႃးမီး 0 ၵေႃႈ ႁႂ်ႈမီးတူဝ်လဵဝ်ၵူၺ်း။ ပီႈၼွင်ႉမိူင်းပဵင်းမႃးၶႃႈ၊ ပီႈၼွင်ႉမိူင်းပဵင်းမႃးၶႃႈ။ ၵမ်းၼႆႉ ဢၼ်လီမႃး ပီႈၼွင်ႉမိူင်းပဵင်းၼႆႉ ၵမ်းၼႆႉလီယဝ်ႉၶႃႈ။ 09422665163၊ 09422665163၊ 09422665163။ မိူင်းပဵင်းလီယဝ်ႉၶႃႈ၊ မိူင်းပဵင်း မိူင်းပဵင်းလီၶႃႈ၊ မိူင်းပဵင်းလီၶႃႈ၊ လီယဝ်ႉၶႃႈ၊ ပီႈၼွင်ႉမိူင်းပဵင်းလီယဝ်ႉၶႃႈ။ 0644102657 ႁႃမႂ်ႇၶႃႈ။ ၺႃႇရတ်ႉတယၶႄႇ လၢႆးၶႃႈ။ ၺႃႇရတ်ႉတယၶႄႇ လၢႆးၶႃႈ။ ၺႃႇရတ်ႉတယၶႄႇ လၢႆးၶႃႈ။ ဢၼ်ၼႆႉ ၶႅမ်ႉဢဝ်ၶႃႈၼႃႈ၊ ၶႅမ်ႉဢဝ်ၶႃႈ၊ လီဢဝ်ၶႃႈ။ 099178836 ၶႃႈ။ 099178836 ၶႃႈ။ 099178836 ၶႃႈ။ ၶႅမ်ႉဢဝ်ၶႃႈ၊ ၶႅမ်ႉဢဝ်ၶႃႈ၊ ၶႅမ်ႉတႄႉတႄႉ။ ၺႃႇရတ်ႉတယၶႄႇ လၢႆးၶႃႈ။ ၺႃႇရတ်ႉတယၶႄႇ လၢႆးၶႃႈ ၼႆၶႃႈဝႃႈၼေႃႈ။ ၶႅမ်ႉယဝ်ႉၶႃႈ၊ ၶႅမ်ႉယဝ်ႉၶႃႈ၊ မၢႆၽူင်းလီယဝ်ႉၶႃႈ။ မီးငိုၼ်းမီးၶမ်းဢႃႉ၊ ယူႇလီၵိၼ်ဝၢၼ်ဢႃႉ၊ လွတ်ႈၽေးလီဢႃႉ။ ပေႃးၽႂ်မီး 15 51 15 ၼႆႉ ၵူၼ်းလူင်ၸွႆႈထႅမ် ပေႃႈလဵင်ႉႁၵ်ႉ မႄႈလဵင်ႉႁၵ်ႉ။ ပေႃးၽႂ်မီး 41 14 ၵူၼ်းလူင်ႁၵ်ႉ ၵူၼ်းလူင်ၸွႆႈထႅမ် ပေႃႈလဵင်ႉႁၵ်ႉ မႄႈလဵင်ႉႁၵ်ႉ။ ပေႃးၽႂ်မီး 24 42 တၢင်းႁၵ်ႉလီ ငိုၼ်းလီ လၵ်းလႅမ်။ ပေႃးၽႂ်မီး 36 63 ဢၸုၼ်းလီ လၢပ်ႈလီ ၵၢၼ်ငိုၼ်းလီ။ ပေႃးၽႂ်မီး 46 64 ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်။ ပေႃးၽႂ်မီး 56 65 ပဵၼ်ၵူၼ်းမီး ပဵၼ်သထေး ပဵၼ်ၵူၼ်းမီး။ မႃးထႅင်ႈၵေႃႉၶႃႈ၊ 0948514828 ဢၼ်ၼႆႉလီၶႃႈ။ ယဝ်ႉၵေႃႈ မႃးထႅင်ႈၵေႃႉယဝ်ႉၶႃႈ၊ ၼွင်ႉလီဝႃႈ ၼွင်ႉလီ ၸွင်ႇလီၼႆႉၼေႃႈ၊ 061 ဢမ်ႇၸႂ်ႈၶႃႈ၊ 0631455282 ဢၼ်ၼႆႉလီ ႁႃမႂ်ႇၶႃႈ ႁႃမႂ်ႇၶႃႈ။ ပေႃးဝႃႈမီး 31 ၼႆႉ 31 ၼႆႉ ပေႃးၽႂ်မီး 31 ၼႆႉ တေႃးသယႂ်ႇ ၸႂ်ပိတ်း ၸႂ်ၵျၢမ်း ၸႂ်လမ်ငၢႆႈ 31 ၼႆႉၼႃႇ။ မႂ်ႇသုင်ၶႃႈ ပေႃႈသြႃႇၶႃႈ၊ မႂ်ႇသုင်ၶႃႈ မႂ်ႇသုင်မိူၼ်ၵၼ်ၶႃႈ။ မႂ်ႇသုင်ၶႃႈ လုင်းသလႃႇ မႂ်ႇသုင်ၶႃႈ။ 0946524658 ဢၼ်ၼႆႉလီဢေႃႈ။ 0943684324 ဢၼ်ၼႆႉၵေႃႈလီဢေႃႈၶႃႈ။ 094288668883 ဢၼ်ၼႆႉၵေႃႈလီၶႃႈ။ ပီႈၼွင်ႉမိူင်းသူႈ မႂ်ႇသုင်ၶႃႈ။ ပီႈၼွင်ႉမိူင်းသူႈ မႂ်ႇသုင်ၶႃႈ။ ပီႈၼွင်ႉမိူင်းသူႈ ပီႈၼွင်ႉမိူင်းသူႈ ႁႃမႂ်ႇၶႃႈ။ ပီႈၼွင်ႉမိူင်းသူႈၼႆႉ မီး 06 ၼႃႇ ႁႃမႂ်ႇၶႃႈ။ 0924279206 ၼႆႉၼႃႇ။ 06 ၼႆႉ 06 ၼႆႉ ငိုၼ်းႁူဝ်ႈ။ တၢင်းႁၵ်ႉၵေႃႈဢမ်ႇလီ။ မႂ်ႇသုင်ၶႃႈ ပေႃႈသြႃႇ ယိၼ်းၸူမ်းယဝ်ႉၶႃႈ တီႈတူၺ်းပၼ်မၢႆၽူင်းၶႃႈ ၶႅမ်ႉၶႅမ်ႉၼႃႇ။ ဢဝ်ၶႃႈ မႂ်ႇသုင်ၶႃႈ။ 09665788060 ဢၼ်ၼႆႉ ႁႃမႂ်ႇၶႃႈ၊ 6006 ၶႃႈ ႁႃမႂ်ႇ။ 0994289475 ဢၼ်ၼႆႉ လီၶႃႈယဝ်ႉ။ 0823274918 ဢၼ်ၼႆႉ ႁႃမႂ်ႇၶႃႈ။ 0926662615 ဢလူဝ်း ၵေႃႉၼႆႉ ႁူၵ်းၼမ်ၸႃႉ။ ၵူၼ်းမီးႁူၵ်းၼမ်ၼႆႉ ၵျေႃႇၸႂ်ၵျေႃႇၶေႃးၼႆႉ ပဵၼ်ၵူၼ်းၸႂ်လီတႃႇသေႇ ႁူၵ်းၼမ်တႄႉ ၵျေႃႇလီ ဢၼ်ၼႆႉလီ ႁူၵ်းၼႆႉလီ ငိုၼ်းၵေႃႈလီ ပၢႆးယူႇလီၵေႃႈၶႅမ်ႉၶႃႈ။ 0991438939 ဢၼ်ၼႆႉလီ။ 0926728445 ႁႃမႂ်ႇၶႃႈ။ 09695487373 ႁႃမႂ်ႇၶႃႈ။ 092506233303 မိူင်းပဵင်းထႅင်ႈၶႃႈ။ မိူင်းပဵင်း ႁႃမႂ်ႇၶႃႈ ႁႃမႂ်ႇၶႃႈ။ ပီႈၼွင်ႉမိူင်းပဵင်း ႁႃမႂ်ႇၶႃႈ။ 0657419162 ၸႂ်ႉလႆႈယဝ်ႉၶႃႈ ၶႅမ်ႉယဝ်ႉၶႃႈ လီယဝ်ႉၶႃႈ။ 0934826971 ၶႅမ်ႉယဝ်ႉၶႃႈ။ တီႈမိူင်းၵျႃႇပၢၼ်ႇဝႃႈ တီႈမိူင်းသိင်ႇၵပူဝ်ႇဝႃႈ ပေႃးမီး 71 ၼႆႉ ပိူၼ်ႈၵျိူၵ်ႈၼႃႇ။ 71 ၼႆႉ ပေႃးၽႂ်မီးၼႆႉ ႁဵတ်းၵၢၼ်ၵႄႇၼႃႇ ၼႆဝႃႈ။ ႁဵတ်းၵၢၼ်တႅတ်ႈၼႅတ်ႈတႅတ်ႈတေႃးလီ မီးပၵ်းပိူင်လီ မီးၸီးၵၢၼ်းလီၼႃႇ။ ႁဵတ်းၵၢၼ်ၶႅမ်ႉ ႁွႆးမိုဝ်းတႅတ်ႈၼႅတ်ႈတႅတ်ႈတေႃးလီ ၵၢၼ်သင်ၵေႃႈယဝ်ႉ ႁဵတ်းၶႅမ်ႉလႅပ်ႈၵူႈမဵဝ်းၼႃႇ။ 71 ၼႆႉၼႃႇ 7117 ၼႆႉ ပေႃးသိုဝ်ႉပၼ်ၽႂ်ၵေႃႈယဝ်ႉ ဢလူဝ်း လီႁၵ်ႉၼႃႇ။ မၼ်းႁဵတ်းၵၢၼ်တႅတ်ႈၼႅတ်ႈတႅတ်ႈတေႃးလီၼႃႇ။ မၼ်းႁဵတ်းၵၢၼ်ၶႅမ်ႉၼႃႇၶႃႈ 7117 ၼႆႉ။ ပေႃးဝႃႈၵႂႃႇထူဝ်းၼႃႈတီႈမႂ်ႇ ပေႃးၼႆ ပေႃးၽႂ်ၸႂ်ႉ တူဝ်ၼပ်ႉတူဝ်ၼိုင်ႈၼႆႉ 91 တပ်ႉၵွင် 9119 တပ်ႉၵွင် 7117 တပ်ႉၵွင် 6116 တပ်ႉၵွင် 5115 တပ်ႉၵွင် 4114 ပေႃးၼႆ ပေႃးၸႂ်ႉတူဝ်ၼပ်ႉၸိူင်ႉၼႆ ၵႂႃႇထူဝ်းၼႃႈတီႈမႂ်ႇၼႆႉ ယူႇတီႈလႂ်ၵေႃႈလႆႈ ဢုပ်ႉတီႈလႂ်ၵေႃႈလႆႈ တိုၵ်းတီႈလႂ်ၵေႃႈလႆႈ။ မၼ်းပဵၼ်တူဝ်ၼပ်ႉလီၶႃႈ ၼိုင်ႈၼႆႉ 1771 ၼႃႇ 1991 1661 1551 1441 ၸိူဝ်းၼႆႉ လီၼႃႇ ၼႃႇ။ ၵူၺ်းၵႃႈ ယႃႇပေဢဝ်သုၼ်သႂ်ႇလေႃးၼႃႇ။ ပေႃးဢဝ်သုၼ်သႂ်ႇလေႃးၼႆႉ ဢမ်ႇလႆႈလႃးလႃး။ သုၼ်ၼႆႉ မၼ်းပဵၼ်မရၼဢိူဝ်ႈ။ သုၼ်ၼႆႉ ပဵၼ်ၽေးတၢႆၼႃႇ။ သုၼ်ၼႆႉ ပဵၼ်ၽေးလူႉၽေးသုမ်းၼႃႇ။ သုၼ်ၼႆႉ ၵႂႃႇၸပ်းဢီႈသင်ၵေႃႈ ဢၼ်ၼၼ်ႉတၢႆမူတ်း ဢၼ်ၼၼ်ႉမူၺ်ႉမူတ်းၼႃႇ။ သုၼ်ၼႆႉ ပဵၼ်မရၼ။ သုၼ်ၼႆႉ ပဵၼ်လွင်ႈလူႉလွင်ႈသုမ်း၊ မၼ်းပဵၼ်ဝၢႆးရတ်ႉ၊ မၼ်းပဵၼ်ၸိူဝ်ႉယေႃးၵႃႇ၊ မၼ်းပဵၼ်ၸိူဝ်ႉမူင်ႈမႅင်း ဢၼ်လီၵူဝ်လိူဝ်ပိူၼ်ႈၼႃႇ သုၼ်ၼႆႉ။ ပေႃးသုၼ်ၵႂႃႇၸပ်းၼိုင်ႈ ပေႃးၼႆၵေႃႈ လူႉလႅဝ်မူတ်းဢႃႈ၊ သုမ်းတိၵ်းတိၵ်းဢႃႈ။ ပေႃးသုၼ်ၵႂႃႇၸပ်းၸဵတ်း ပေႃးၼႆၵေႃႈ လူႉလႅဝ်မူတ်းဢႃႈ၊ သုမ်းမူတ်းဢႃႈ။ ဢမ်ႇလႆႈလႃးလႃး၊ ယႃႇပေႁဵတ်းၽိတ်းလႃးလႃး။ သုၼ်ၼႆႉ ဢဝ်ၵႂႃႇတိူဝ်ႉၽႂ်ၵေႃႈ ဢမ်ႇလႆႈလႃးလႃးၼႃႇ သုၼ်ၼႆႉ။ ဢဝ်သုၼ်ၼႆႉ ၵႂႃႇသႂ်ႇၸွမ်းတူဝ်လႂ်ၵေႃႈ ဢမ်ႇလႆႈလႃးလႃးၶႃႈ။ သုၼ်ၼႆႉ ဢမ်ႇလႆႈလႃးလႃးၶႃႈၼႃႇ။ သုၼ်ၼႆႉ လီၵူဝ်ပိူၼ်ႈၼႃႇ။ ပေႃးသူၸဝ်ႈၵႂႃႇသိုဝ်ႉမၢႆၽူင်းၼႆႉၼႃႇ ႁႂ်ႈသုၼ်မၼ်းမီးတူဝ်လဵဝ်ၵူၺ်းၼႃႇ၊ ႁႂ်ႈသုၼ်မၼ်းမီးတူဝ်လဵဝ်ၵူၺ်း။ သုၼ်ၼႆႉ ၵႂႃႇၸပ်းဢီႈသင်ၵေႃႈ တိုၼ်းဢမ်ႇလီသေမဵဝ်းၼႃႇ။ သုၼ်ၼႆႉၼႃႇ ၵႂႃႇမီးတီႈလႂ်ၵေႃႈ တိုၼ်းဢမ်ႇလီ၊ တိုၼ်းဢမ်ႇလီ။ တွင်းဝႆႉၶႃႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ်။ 01 ၵေႃႈဢမ်ႇလီ၊ 02 ၵေႃႈဢမ်ႇလီ၊ 03 ၵေႃႈဢမ်ႇလီ၊ 04 05 06 07 08 09 တိုၼ်းဢမ်ႇလီ။ ပေႃးပဵၼ်သုၼ်ၼႆ တိုၼ်းဢမ်ႇလီၼႃႇ၊ ယႃႇပေဢဝ်လႃးလႃး။ ၵူၺ်းၵႃႈ ပေႃးၵႂႃႇသိုဝ်ႉမၢႆၽူင်းၼႆႉ မၼ်းတႄႇတီႈသုၼ်ၼႃႇ၊ မၼ်းတႄႇတီႈသုၼ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ မၼ်းၵေႃႈပႃးမႃးယူႇၼိုင်ႈတူဝ်လႄႈ ပဵၼ်တီႈတႄႇမၼ်းၼႃႇ၊ တီႈတႄႇမၼ်းပဵၼ်သုၼ်ၼႃႇ။ မၼ်းမိူၼ်ၸိူင်ႉၵႆႇၼၼ်ႉၼႃႇ၊ ၵႆႇၼႆႉ မိူဝ်ႈပႆႇၶႆႇၼႆႉ ၵႆႇၼႆႉ မိူဝ်ႈပႆႇတွၵ်ႇၼႆႉၼႃႇ ပဵၼ်တူင်ႇၺႃႉၼႃႇ။ ၶႆႇၵႆႇၼႆႉ ပဵၼ်မူၼ်းတလမ်ႇတလမ်ႇၼႃႇ ၶႆႇၵႆႇၼႆႉ။ ပေႃးပႆႇတႅၵ်ႇႁႅင်းၵေႃႈ ပဵၼ်မူၼ်းတလမ်ႇတလမ်ႇၼႃႇ။ မိူၼ်ၼၼ်ၼႃႇ မၢႆၽူင်းၵေႃႈ ပေႃးပဵၼ်ငဝ်ႈၼႆ တိုၼ်းပဵၼ်သုၼ်ၼေႃႈ၊ ပိူၼ်ႈၵေႃႈဢဝ်သုၼ်သႂ်ႇမႃးတႄႉ မၼ်းပဵၼ်တီႈတႄႇမၼ်းၼႃႇ။ မၼ်းမိူၼ်ၸိူင်ႉၵႆႇၼၼ်ႉၼႃႇ၊ ၵႆႇၼႆႉ မိူဝ်ႈပႆႇပဵၼ်တူဝ်ၼၼ်ႉ ပဵၼ်ၶႆႇဢွၼ်တၢင်းၼႃႇ။ 08158424289 ဢၼ်ၼႆႉ ႁႃမႂ်ႇၼႃႈ။ 0863816263 ႁႃမႂ်ႇၼႃႈ။ 0634517862 ဢၼ်ၼႆႉ လီယဝ်ႉၶႃႈ။ 09401 လူဝ်ႇ ပီႈၼွင်ႉမိူင်းပဵင်းၶႃႈၼေႃႈ မႃးထႅင်ႈဢဝ်ၼေႃႈ။ 1010400 ဢၼ်ၼႆႉ လႆႈဢဝ်ထိုမ်ႈပႅတ်ႈၵမ်းလဵဝ်လႃႈ။ ပေႃးမီးသုၼ်ၼမ်ႁႂ်ႈၼႆၼႆႉ လုင်းသြႃႇလၢတ်ႈဝႃႈ သုၼ်ၼႆႉ တိုၼ်းလႆႈ ယႃႇပေၸႂ်ႉလႃးလႃး သုၼ်ၼႆႉ။ မီးတီႈလႂ်ၵေႃႈဢမ်ႇလႆႈ သုၼ်ၼႆႉ၊ မီးၸပ်းၽႂ်ၵေႃႈဢမ်ႇလႆႈၼႃႈ။ ႁႃမႂ်ႇၼႃႈ။ 0969328368 ဢၼ်ၼႆႉလီ။ 0613436145 မၼ်းမီး 13 ၶႃႈ။ ပေႃးမီး 13 ၼႆႉ မၼ်းပႆႇၽၢၼ်ၶႃႈ။ ပေႃးမီး 13 1331 ၼႆႉ ပိူၼ်ႈဢဝ်ၼႃႈ၊ ပိူၼ်ႈဢဝ်လႃးလႃး။ တေႃးသယႂ်ႇ ၸႂ်ပိတ်း ၸႂ်ၵျၢမ်း ၸႂ်လမ်ငၢႆႈ မၼ်းမီးလၢပ်ႈၼႃႈ၊ လၢပ်ႈၵေႃႈမီး ယင်းမီးၽေးထႅင်ႈၼႃႈ။ ပေႃးၸိူင်ႉၼၼ်ၵေႃႈ ၵူၼ်းၸႂ်ႉ 1331 ၵေႃႈ လႅၵ်ႈမႂ်ႇၼႃႈ၊ လႅၵ်ႈမႂ်ႇ။ 0944431201 ႁႃမႂ်ႇၶႃႈ။ 097777092482 ႁႃမႂ်ႇၶႃႈ။ မင်္ဂလာပါ ဆရာ 0125147663 ႁႃမႂ်ႇၶႃႈ။ 0921856484 ႁႃမႂ်ႇၶႃႈ။ 0815842589။ တၢမ်ၸႂ် တၢမ်ၸႂ်ၼႃႈ ၵမ်ၸႂ်ၼႃႈ။ 0945775901 9 ႁႃမႂ်ႇၶႃႈ။ 0937911463 ၼႃႈ ႁႃမႂ်ႇၶႃႈ ႁႃမႂ်ႇၶႃႈ။ 0629734065 ႁႃမႂ်ႇၶႃႈ။ 0657419162 ၸႂ်ႉလႆႈယဝ်ႉၶႃႈ လီယဝ်ႉၶႃႈ။ 0989756991 ၸႂ်ႉလႆႈယဝ်ႉၶႃႈ ၶႅမ်ႉမႃးၶႃႈ။ ၶူမ်ၵိၵ်း ၵမ်းၼႆႉ ၼမ်ႉၼိုင်ႈ ၶူမ်ၵိၵ်းဢႃႈ။ မိူဝ်ႈၵႆႈတႄႉ ဝၢၼ်ၼႃႇ ၵမ်းၼႆႉ ၶူမ်ၵိၵ်း ၶူမ်ၵိၵ်း တႃပေႃးလိၵ်း။ ပီႈၼွင်ႉလႃႈသဵဝ်ႈၶႃႈ ပီႈၼွင်ႉလႃႈသဵဝ်ႈ ၶမ်းမူၼ်း 0619612794 လႃႈသဵဝ်ႈတူႇ ႁႃမႂ်ႇၶႃႈ ႁႃမႂ်ႇၶႃႈ။ 0815842589 ႁႃမႂ်ႇၶႃႈ ႁႃမႂ်ႇၶႃႈ ႁႃမႂ်ႇၶႃႈ။ 0968896992 ဢၼ်ၼႆႉလီဢႃႈ။ 099894524626 ဢၼ်ၼႆႉလီဢႃႈ။ 0849930193 ႁႃမႂ်ႇၶႃႈ။ 0984427929 ႁႃမႂ်ႇၶႃႈ ႁႃမႂ်ႇၶႃႈ။ ပေႃးဢမ်ႇၶႂ်ႈႁႃမႂ်ႇၵေႃႈလႆႈယူႇ။ ၵူၼ်းဢၼ်မီး 081 ၼႆႉၵေႃႈ ပေႃးဢမ်ႇၶႂ်ႈႁႃမႂ်ႇၵေႃႈလႆႈယူႇ။ ၵူၺ်းၵႃႈ 081 ၼႆႉၼႃႇ မီးပၼ်ႁႃထူၼ်ႈဢႃႈ ပေႃးၸႂ်ႉၼႆႉ။ လႅဝ်းၵေႃႈ 27 ၼႆႉသမ်ႉ ၽၢၼ်ငိုၼ်းၼႆဝႃႇ၊ 27 ၼႆႉသမ်ႉ ၽၢၼ်ငိုၼ်း။ ၵမ်ၸႂ်ၼၼ်ႉၼိုင်ႈ ပေႃးဝႃႈၵျိူၵ်ႈၸိူင်ႉၼၼ်ၵေႃႈ ၸႂ်ႉၵႂႃႇလႃႈ ဢမ်ႇဝႃႈသင်။ ဝႃႇသၼႃႇပႃး ၸိူင်ႉၼၼ်ၵေႃႈ ၸႂ်ႉၵႂႃႇလႃႈ။ မၼ်းပဵၼ်လူၺ်ႈဝႃႇသၼႃႇ။ ပေႃးဝႃႈၶႃႈၵျိူၵ်ႈၸိူင်ႉၼၼ်ၼေႃႈ ၼႆၵေႃႈ ၵမ်ၸႂ်ၼႃႇ ၸႂ်ႉၵေႃႈလႆႈယူႇ။ 099-229-1443 ဢၼ်ၼႆႉၸႂ်ႉလႆႈၶႃႈ။ ပေႃးၽႂ်မီး 4334 ၼႆႉ လူဝ်ႇလႆႈၵိၼ်ၼမ်ႉၼမ်ၼမ် ၵိၼ်ၼမ်ႉၼမ်ၼမ်။ ပေႃးတိုၼ်ႇမႃးၵိၼ်ၼမ်ႉၵွၵ်းၵမ်းလဵဝ် ပေႃးတိုၼ်ႇမႃးၵိၼ်ၼမ်ႉၼိုင်ႈၵွၵ်း ၼိုင်ႈၵွၵ်းၵမ်းလဵဝ်။ ၵူၼ်းမီး 4334 ၼႆႉ တူဝ်ၼပ်ႉ 4334 ၼႆႉ လူမ်းမႆႈၼမ်ၼႃႇ လူမ်းမႆႈၼႂ်းတူဝ်ၼႂ်းၶိင်းၼမ်ၼႃႇ ပဵၼ်ႁိူၵ်ႇၵႂ်ႈ ပဵၼ်ႁိူၵ်ႇၸဵပ်း ပဵၼ်လိၼ်ႉၸဵပ်း ပဵၼ်ႁိူၵ်ႇလိူတ်ႈ ပဵၼ်ၶဵဝ်ႈလိူတ်ႈ ႁိူၵ်ႇလိူတ်ႈ ၵၼ်ႇတေႃးၶႃႈ ႁိူၵ်ႇလိူတ်ႈ လိၼ်ႉလိူတ်ႈ လူမ်းမႆႈၼႂ်းၶေႃးၼႂ်းသူပ်း ၼႃႇ။ ၵူၼ်းမီးတူဝ်ၼပ်ႉ 4334 ၼႆႉ လူမ်းမႆႈၼမ်။ ၵွပ်ႈပိူဝ်ႈၸိူင်ႉၼၼ်ၼႃႇ ပေႃးၽႂ်မီးတူဝ်ၼပ်ႉ 4334 ၼႆႉ ပေႃးတိုၼ်ႇမႃးၵိၼ်ၼမ်ႉၼိုင်ႈၵွၵ်း ယႃႇပေလိုမ်းလႃးလႃး။ ပေႃးဝႃႈတိုၼ်ႇမႃးႁႂ်ႈၵိၼ်ၼမ်ႉၵွၵ်း ပေႃးၼႆတႄႉ မၼ်းၵေႃႈ တၢင်းမႆႈၼၼ်ႉၵေႃႈ ယဵၼ်ၵႂႃႇၽွင်ႈ ယဵၼ်ၵႂႃႇၵမ်ႈၽွင်ႈ ၸွႆႈလႆႈ ၸွႆႈလႆႈၵမ်ႈၽွင်ႈၼႆၶႃႈ။ 094-527-9296 ၶႃႈၼႆႉ ၶႅမ်ႉၸႃႉၼႆၵေႃႈ ၼႆၵေႃႈ ၵႃႈၼႃႇ မၼ်းမီး 27 ၼႃႇ ပေႃးၶႂ်ႈၸႂ်ႉၵေႃႈ ၸႂ်ႉလႆႈၼႃႇ။ 096-969-24774 ၸႂ်ႉလႆႈၶႃႈ။ 063-296-8621 ႁႃမႂ်ႇၶႃႈ။ 062-656-67881 ႁႃမႂ်ႇၶႃႈ။ 099 ဢဝ်လႄႈ ၶႅမ်ႉၸႃႉၵွၼ်ႇၼႆႉ။ ပဵၼ်ပီႈၼွင်ႉပၢင်လူင်ႁႃႉ၊ ပီႈၼွင်ႉပၢင်လူင်ႁႃမႂ်ႇၼႃႇ၊ ပီႈၼွင်ႉပၢင်လူင်ႁႃမႂ်ႇၶႃႈ၊ ပီႈၼွင်ႉပၢင်လူင်ႁႃမႂ်ႇ။ ဢူးၼုမ်ႇ ဢူးၼုမ်ႇပၢင်လူင် 099-5985-3109 ၼႃႇ။ ဢလူဝ်း ၵူၼ်းတီႈမီး 31 ၼႆႉ တေႃးသယႂ်ႇ ၸႂ်ပိတ်း ၸႂ်ၵျၢမ်း ၸႂ်လမ်ငၢႆႈ။ ယဝ်ႉၵေႃႈ ပေႃးၽႂ်မီး 1001 ၼႆႉ ပဵၼ်ႁူဝ်ၸဵပ်း ႁူဝ်ယဵၼ်း ပဵၼ်ဝတ်းငၢႆႈ။ ပေႃးၽႂ်မီး 09 သမ်ႉပဵၼ်ၵူၼ်း ၶိတ်ႉပႅၵ်ႇဝႅၵ်ႇၼႅဝ်းၼႆဝႃႇ။ တၢင်းဝူၼ်ႉၼႆႉ ဢမ်ႇမိူၼ်ပိူၼ်ႈ၊ တၢင်းၸဵၼ်းၸႃး ဢမ်ႇမိူၼ်ပိူၼ်ႈ။ မၼ်းႁဵတ်းသင်ၵေႃႈ ပူၼ်ႉၶျူဝ်းမၼ်းၼႆဝႃႇ။ ဢၼ်ၼၼ်ႉ လႅၵ်ႈမႂ်ႇၼႃႇ၊ လႅၵ်ႈမႂ်ႇႁေၶႃႈ၊ လႅၵ်ႈမႂ်ႇႁေၶႃႈၼေႃႈ ပီႈၼွင်ႉပၢင်လူင်ႁဝ်း။ 099-5985-3109 ၼႆႉ ႁႃမႂ်ႇ။ ၵမ်းၼႆႉ ထႅင်ႈၵေႃႉၶႃႈ 094-4428-2566 ၶႃႈ။ ဢၼ်ၼႆႉလီဢေႃႈ။ 061-738-2834 ႁႃမႂ်ႇၶႃႈ။ 094-5703-8694 ႁႃမႂ်ႇၶႃႈ။ ႁဵတ်းႁႃႉ ပႃႇၼႆႉ ပီႈၼွင်ႉၼႆႉ။ ႁႄႇလူဝ်ႇၶႃႈ။ ဢေႃႈ။ ဢသၢၵ်ႈၵႃႈႁိုဝ်။ 53 54 ၼႆႉၶႃႈ ယူႇဝၼ်းၸၼ်ၼႆႉၶႃႈ။ ဢေႃႈ ၸၼ်ၼႆႉ။ ၶႃႈ ၵေႃႈတွင်းလီလီၶႃႈ ၵူႈၸဝ်ႈဝႃႈ ၵူႈမီးၵူႈတွင်း။ ဢေႃႈ ဢေႃႈၶႃႈ ဢေႃႈၶႃႈ။ ၸၼ်ၼႆႉ 10 ပီ ၵႂႃႇတီႈ 19 29 ယႃႇႁူႉ 12 41 သွၵ်ႉၵျႃႇ 21 62။ တေႃႈလဵဝ်ၼႆႉ ယူႇၼႂ်းသွၵ်ႉၵျႃႇ သွၵ်ႉၵျႃႇတင်းၸၼ်ၼႆႉ ဢၼ်သိုဝ်ႉလိၵ်ႈပႄႇတၵၢတ်ႈသၢမ်ၵွင် ႁႂ်ႈဢဝ်တႅမ်ႈၸိုဝ်ႈသႂ်ႇ ႁႂ်ႈဢဝ်ဝႆႉတီႈၶဵင်ႇၽျႃး။ လူႁႃႉ။ ပေႃးလူၵေႃႈလီဢႃႈ ပေႃးလူၵေႃႈလီ လီ လီ ပေႃးလူၵေႃႈလပ်ႉလီ။ ဢေႃႈ မိူဝ်ႈၼႆႉ တေၽုၺ်ႇပၼ်လၢပ်ႈၼႃႇ တွင်းလီလီၼႃႇ ထွမ်ႇလီလီၼႃႇ မိူဝ်ႈၼႆႉ ၽုၺ်ႇပၼ်လၢပ်ႈၼႃႇ။ တႆႈတဵၼ်းႁွမ် 36 တူၼ်ႈ။ တဵၼ်းႁွမ် ႁူႉၸၵ်း။ ဢေႃႈ။ သၢမ် ၸႂ်ႈ တူဝ်ၸဝ်ႈၵဝ်ႇတႆး တႆးတီႈၸဝ်ႈၵဝ်ႇယူႇၼၼ်ႉလႄႈ တီႈႁဝ်းယူႇၵႃႈလႂ် ႁဝ်းတႆးၵႃႈၼၼ်ႉၼႃႇ တႆးၼိူဝ်လိၼ်မိူင်းဝႆႉ မၼ်းလူဝ်ႇမီးၽြႃး ၽြႃးၵေႃႈဢမ်ႇလူဝ်ႇ ႁင်းၵေႃႈဢမ်ႇလူဝ်ႇ ၶုတ်းလုၵ်ႉႁေၵေႃႈတႆးဢႃႈ ၶုတ်းလုၵ်ႉႁေတႆးဢႃႈၼႃႇ။ ဢေႃႈ ၸမ်ၼိူဝ်လိၼ်ၼၼ်ႉလႆႈၶႃႈ ၸႂ်ႈ။ ၶုတ်းလုၵ်ႉႁေၵေႃႈ ပေႃးဢမ်ႇၶုတ်းမၼ်းပၵ်းဢမ်ႇလႆႈယဝ်ႉ တဵၼ်းႁွမ်ၼၼ်ႉၼႃႇ ၶုတ်းဢိတ်းၼႃႇ။ ဢေႃႈ ယူႇတီႈၶွင်ထႅဝ်ပိူၼ်ႈ တီႈသိူင်ႇပႃႇၵႃးပိူၼ်ႈၼႆႉၶႃႈ ဝႃႈတၢင်းလင်မၼ်းမီးလိၼ်ယူႇၼႆၶႃႈ။ ဢေႃႈ မီးလိၼ်ၵေႃႈႁဵတ်းလႆႈ ပၵ်းၵၼ်ၼၼ်ႉၼႃႇ။ ဢေႃႈၶႃႈ။ ႁဵတ်း ဢေႃႈၶႃႈ ဢေႃႈၶႃႈ တႆးႁင်းၵူၺ်း တႆးႁင်းၵူၺ်း တႆး 36 တူၼ်ၼႃႇ။ ဢေႃႈၶႃႈ ဢေႃႈၶႃႈ။ ဢွင်ႇၵမ်းလဵဝ် တူပ်းလိၼ်သၢမ်ၵမ်းၼႆဝႃႈ ၶႃႈလူႇတဵၼ်း ၸဝ်ႈဝၢၼ်ႈၸဝ်ႈမိူင်း ၸဝ်ႈလီၽီမျၢတ်ႈ ၶႃႈလႆႈတဵၼ်းႁွမ် 36 တူၼ် ၶႃႈႁဝ်းယွၼ်းႁႂ်ႈမီးလၢပ်ႈလီ လႆႈငိုၼ်းလီ ၵၢၼ်ငၢၼ်းလီသေၵမ်းၶႃႈၼႆ ဢဝ်မိုဝ်းတူပ်းလိၼ်သၢမ်ၵမ်းဢႃႈ။ ဢေႃႈၶႃႈ ဢေႃႈၶႃႈ။ ဢေႃႈ ၸူင်မိုဝ်းၶႃႈ မိုဝ်း ၸူင်မိုဝ်း မိုဝ်းႁဵတ်းၶႃႈ။ ဢေႃႈ ဢေႃႈ ႁဵတ်းၵမ်းလဵဝ်ၼႃႇၶႃႈ။ ဢေႃႈၶႃႈ ဢေႃႈၶႃႈ။ ၸႂ်ႈ မႂ်ႇသုင်ၶႃႈ။ တဝၢႆးမႃး ပိၵ်ႉသၢမ်ၼႆႉ ဢူဝ်ႈ သြႃႇၶဝ်ဝႃႈ ၸဝ်ႈၵဝ်ႇသြႃႇႁွင်ႉ ၵူႈၵေႃႉၵေႃႈ တူဝ် ပိၵ်ႉတႃႇသၢမ်ၵွင် ၵေႃႈၶဝ်ဝႃႈၼႆ။ ဢေႃႈ တူဝ်ၼေႃႈ ၸိုဝ်ႈၸၢႆးသင်ၶႃႈ။ ၸၢႆးထုၼ်းၶႃႈ။ ၸၢႆးထုၼ်း ဢေႃႈၶႃႈ။ ဢူဝ်ႇၶေႇ လဵဝ်တေၸွႆႈပၼ်ႁႂ်ႈၼႃႇ ၵႃႈတႆးတဵၼ်းႁွမ် 36 တူဝ်ၼႆႉၼႃႇ။ ဢေႃႈၶႃႈ သႃႇထု သႃႇထုၶႃႈ ဢေႃႈၶႃႈ ဢေႃႈၶႃႈ။ ဢေႃႈၶႃႈ သႃႇထုၶႃႈ ၵူႈၸဝ်ႈ။ ဢေႃႈၶႃႈ။ ဢေႃႈၶႃႈ ဢေႃႈၶႃႈ မႂ်ႇသုင်ၶႃႈ။ ၵႂႃႇတေႃႇၶႃႈ ပေႃႈမႄႈပီႈၼွင်ႉၶဝ် ၽူႈထွမ်ႇငိၼ်းၶဝ်ၶႃႈ။ မီးပီႈၼွင်ႉမိူင်းတႆး ထူဝ်းၶဝ်ႈမႃး။ ႁွတ်ႈလႂ်ၶႃႈ ႁွတ်ႈလႂ်ၶႃႈ ႁွတ်ႈၼႆၼေႃႈ။ 0864544951 ဢလူဝ်း ၼႆႉ ၶႅမ်ႉၵျႃႉ ၶႅမ်ႉၵျႃႉၼႆႉ ၶႅမ်ႉတႄႉတႄႉၼႆႉ ယိၼ်းၸူမ်းၶႃႈ။ ဢေႃႈၶႃႈ။ 0626650071 ဢၼ်ၼႆႉၵေႃႈ ၶႅမ်ႉၶႃႈ။ ႁႃး ၵၼ်ႇတေႃးၶႃႈ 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 ၽိတ်းဢႃႈ။ 0626650071 ႁႃမႂ်ႇၶႃႈ ႁႃမႂ်ႇၶႃႈ ႁႃမႂ်ႇၶႃႈ။ 0631754441 ၼႆႉ ဢၼ်ၼႆႉၵေႃႈ ႁႃမႂ်ႇ။ ၸူမ်းယဝ်ႉၶႃႈ တီႈတူၺ်းပၼ် 0804399423 ၼႃႇ။ ႁႃမႂ်ႇၵေႃႈလီ။ ဢၼ်ၼႆႉၼႆႉ မၼ်း သုၼ်ၼမ်ၼႃႇ ၼႃႇ သုၼ်ၼမ်ၼႃႇ။ ယဝ်ႉၵေႃႈ 43 မီးသွင်တီႈ။ 43 ၼႆႉ လူမ်းမႆႈႁႅင်းၼႃႇ။ 43 ၼႆႉ လူမ်းမႆႈႁႅင်း။ တဵမ်ႁႃႉ ၸူဝ်ႈမူင်း ႁႃး တဵမ်ႁႃႉၼေႃႈ။ ဢူဝ်ႈ ဝႆးၵႄႈလႃႈ။ တဵမ် 1 ၸူဝ်ႈမူင်းၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ ၶၢဝ်းယၢမ်းတဵမ်ယဝ်ႉၶႃႈၼႃႈ။ ၵေႃႈ တွင်ႈၵႆႉႁူပ်ႉၵၼ်ထႅင်ႈ 0824647782 ၵူၼ်းယိင်းၸႂ်ႉလီၶႃႈဢေႃႈ။ 782 ၼႆႉ မီးငိုၼ်းၼမ် ပဵၼ်သထေးလူင်ဢၼ်ၼၼ်ႉ။ 0634695298 ဢၼ်ၼႆႉလီၶႃႈဢေႃႈ။ ယိၼ်းၸူမ်းၶႃႈ ပေႃႈသြႃႇ။ 0882957894 ဢၼ်ၼႆႉၵေႃႈလီၶႃႈ။ 0860788350 ႁႃမႂ်ႇၶႃႈ။ 0945844859 ဢၼ်ၼႆႉလီဢႃႈ။ 0611036882 ဢၼ်ၼႆႉႁႃမႂ်ႇၶႃႈ။ ႁႃမႂ်ႇၶႃႈ။ ၶွပ်ႈၸႂ်ၶႃႈၼေႃႈ၊ ၶွပ်ႈၸႂ်ၶႃႈ၊ ၶွပ်ႈၸႂ်ၶႃႈ၊ ယိၼ်းၸူမ်းၶႃႈ၊ ယိၼ်းၸူမ်းၼမ်ၼမ်ၶႃႈ၊ ၶွပ်ႈၸႂ်ၶႃႈ။ 0644285487 ဢၼ်ၼႆႉလီၶႃႈၼႃႈ။ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ တီႈၶဝ်ႈမႃးထၢမ် လုင်းသြႃႇမိူင်းလီ ဢမ်ႇၼၼ်ၵေႃႈ ပူႇသြႃႇမိူင်းလီ ၼႃႇ သြႃႇၶူးမိူင်းလီ တူၺ်းပၼ်မၢႆၽူင်း ပေႃႈမႄႈပီႈၼွင်ႉၶဝ် ၸွင်ႇမီးငိုၼ်းၼႄႇ ၸွင်ႇလွတ်ႈၽေးၼႄႇ ၸွင်ႇမီးပိင်ႇၺႃႇ ပႃႇရမီႇ ဢမ်းၼၢတ်ႈ ၸွင်ႇမီးၼႄႇ ၸွင်ႇလီ ၸိူင်ႉၼႆ တူၺ်းပၼ် ၵေႃႈ တီႈၶဝ်ႈမႃးထၢမ်ၼႆႉ ၶႃႈၵေႃႈၸူမ်းၼႃႇ ၸူမ်းတႄႉတႄႉၶႃႈ။ ၵေႃႈ ယွၼ်းႁႂ်ႈသူၸဝ်ႈ ၵူတ်းသျႄးပၼ် ၵူႈၵေႃႉၵူႈၵေႃႉၼႃႇ ၼိုင်ႈၵေႃႉၼိုင်ႈသျႄးၼႃႇ ၵူတ်းသျႄးပၼ် ပေႃးဢမ်ႇပႆႇမေႃၵေႃႈ ၽိုၵ်းဢဝ်ၼႃႇ ပေႃးဢမ်ႇပႆႇမေႃသျႄးၵေႃႈ ၽိုၵ်းသျႄးႁႂ်ႈမေႃ ပေႃးဝႃႈပိင်ႇၺႃႇၼႆႉ ပေႃးဢမ်ႇၽိုၵ်းၼႆ မၼ်းဢမ်ႇမေႃႁႂ်ႈပွၵ်ႈၼႃႇ ပိင်ႇၺႃႇၼႆႉ ပေႃးဢမ်ႇၽိုၵ်းၼႆ မၼ်းဢမ်ႇမေႃႁႂ်ႈပွၵ်ႈ ႁဝ်းလူဝ်ႇၽိုၵ်း။ ဢူႈၼုမ်ႇ ဢၼ်ၼႆႉၵေႃႈဢမ်ႇလီ ဢၼ်ၼႆႉဢမ်ႇလီ ဢၼ်ၼႆႉမီး 097644046884 ပိူၼ်ႈၸႂ်ႉၶႃႈ 7667 ၼႆႉ ပဵၼ်မူၺ်ႉလူင်ၶႃႈ သဵင်ႈမူတ်းဢႃႈ ႁူဝ်ၸႂ် 7667 ၼႆႉ ငိုၼ်းၶမ်း ဢုတ်ႉၸႃႇ ပဵတ်ႉၸေး ၵေႃႉႁၵ်ႉ ၸိူဝ်းၼႆႉ သဵင်ႈၵႂႃႇ သဵင်ႈၵႂႃႇ ပိူၼ်ႈႁွင်ႉဝႃႈ မူၺ်ႉလူင်ဢႃႈ 7667 ၼႆႉ ပိူၼ်ႈဝႃႈ မူၺ်ႉလူင် မူၺ်ႉၵဝ်ႈၵွင် ၼႆဝႃႈၼေႃႈ။ ပေႃးၸိူင်ႉၼၼ် ၽႂ်ယႃႇပေၸႂ်ႉလႃးလႃး 1221 1331 1881 2772 6776 ၼႃႇ 3773 ၼႆႉ ယႃႇပေၸႂ်ႉ ပေႃးၽႂ်မီးၵေႃႈ ပႅတ်ႈႁေ ယႃႇပေၸႂ်ႉလႃးလႃး ၼေႃႈ။ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၸဝ်ႈ ယွၼ်းႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်ၵၼ် ၵူႈၵေႃႉၵူႈၵူၼ်း ၵူႈၸဝ်ႈသေၵမ်းၶႃႈ။ ယွၼ်းႁႂ်ႈယူႇလီမီးငိုၼ်း ယူႇလီမီးငိုၼ်းမီးၶမ်း ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်း ၵူႈၵေႃႉၵူႈၸဝ်ႈသေၵမ်းၶႃႈ။ မႂ်ႇသုင်ၶႃႈ ၶႃႈသြႃႇၶူးမိူင်းလီ ၸဵင်းမႆႇၶႃႈ မႂ်ႇသုင်ၶႃႈ။ ပေႃႈသြႃႇတႆႈတဵၼ်း တႆႈတဵၼ်းၸူဝ်ႈ တဵၼ်းလၢပ်ႈ တႆႈတဵၼ်းမဵတ်ႉတႃႇ ၵူႈမဵဝ်းမဵဝ်း တႆႈတဵၼ်းတႆႈဢၢင်း ႁဵတ်းသြႃႇ ၼႃႈၵၢၼ်သြႃႇ သြႃႇတႆႈတဵၼ်းတႆႈဢၢင်း သြႃႇတူၺ်းပေႇတၢင်ႇၵႃႇလႃႇၼႃႇ ယဝ်ႉၵေႃႈ ၶၢႆပပ်ႉလိၵ်ႈတႆး ၶၢႆတၢင်းၵိၼ်တၢင်းယမ်ႉ ဢၼ်တၢင်းၵိၼ်တႆး ယဝ်ႉၵေႃႈ ၽၢႆႉတႆး ၸိူဝ်းၼႆႉၼႃႇ ယဝ်ႉၵေႃႈ ၽႂ်ၶႂ်ႈလႆႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆၵေႃႈမီး ပေႃးၽႂ်ၶႂ်ႈလႆႈ ၶူဝ်းသွင်ႇလီၵေႃႈ ၵပ်းသိုပ်ႇၶဝ်ႈမႃးၼႃႇ။ ၼႆၵေႃႈ ၶွပ်ႈၸႂ်ၼႃႇ တီႈမႃးထၢမ်ၼႃႇ ၶွပ်ႈၸႂ်ၶႃႈ ယိၼ်းၸူမ်းၶႃႈၼႃႇ။ မႂ်ႇသုင်ၶႃႈ။